ႁႃႉ သဵင်ႈတႄႉၼႃႇႁေႉ တႃႇလႄႈၵေႃႈ ၵူၼ်းၸၢႆးမၼ်းတူၵ်းထိုင်တွင်ႉ။ မႃးထူဝ်းမႃး။ ႁႄႇလူဝ်ႇ ၼွင်ႉၵုၺ်း။ မႂ်းၼွင်ႉ ၶႂ်ႈၵိၼ်ၶဝ်ႈၸွမ်းပီႈၼႆႉ။ ၶႂ်ႈၵိၼ်ၶဝ်ႈ ၶႂ်ႈၵိၼ်ပီႈၼွင်ႉလႃႈလီလီဢႃႈ။ လႄႈၵေႃႈ ၵမ်းပီႈလဵင်ႉၼွင်ႉ ၵမ်းပီႈလဵင်ႉဢေႈ။ ၸႃႉ ပေႃးၸွင်ႇယၢၼ်ၼႃႇ တၢပ်ႈတၢပ်ႈ။ ၸႂ်ၸူဝ်ႈၵၼ်ၵိၼ်ၶဝ်ႈ။ ၵိုတ်းလႆႈလႄႈ ၵိုတ်းလႆႈလႄႈ။ ၼႆႉယူႇတီႈၼႆႈဝႃႈ ဢီႇထီး တိတ်းၼႆႉၵႃႈမိုဝ်း။ တေႃႈၵေႃႈ ယွၼ်းမၼ်းပၼ်ၵႂႃႇပွၵ်ႈဢႃႈ။ ယွၼ်းၵူႈတူၺ်းဢႃႈ ယွင်ႈၸႂ်တေပၼ် ၼီႈၼၼ်ႉဝႆႉၵွၼ်ႇ ၵူၼ်းၸၢႆးမႃးတင်ႈ။ ႁႄႇလူဝ်ႇ ဢီႇထီး မီးလၢႆၼႆဢေႈ။ မီးႁွင်ႈဢႃႈ။ ဢိူဝ်ႈ ဢူဝ်ႇၶေႇ ၵမ်းၵႂႃႇတီႈၶႃႈမႂ်း တေပႂ်ႉထႃႈၵႃႈလႂ်ဢႃႈ။ ဢူဝ်ႇၶေႇ ဢူဝ်ႇၶေႇ။ ဢေႈၼုမ်ႇ တၢင်းၼႆႉဢႃႈမႃး။ ၵၼ်တႃႉ ပီႈမႃးႁွတ်ႈႁိူၼ်းတႄႉၵေႃႈ ၵမ်းလဵဝ်ဝႃႈၵၼ်ၼႃႇ။ မႃးၼင်ႈၵွၼ်ႇ။ မီးဢၼ်ႁႂ်ႈၼႆႉ ထူဝ်းႁႃၵဝ်။ ၵဝ်ၵေႃႈမီးႁၢင်ႈၵေႃႈလေႃႈ ပေႃးဝႃႈၵူၼ်းၸၢႆးၼႃႇၵဝ် ၵိၼ်ၶဝ်ႈၵၢင်ၶမ်ႈၼၼ်ႉၼႆၵႃႈ ၵဝ်ဝႃႈၵဝ်တေယွၼ်းႁိမ်။ ၵမ်းၼႆႉ ၵမ်းၼႆႉ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ လႆႈလႆႈ။ ႁႄႇလူဝ်ႇ။ ႁႃး မၼ်းႁၼ်ၽူဝ်ယူႇၼမ်သၢဝ်ၼႆႁႃႉ ဢၼ်ၼႆႉ။ လၢတ်ႈတႄႉႁႃႉ။ ၶီႈၼႆႉတႄႉ ၼွၵ်ႈၸႂ်ၵဝ်ထႅင်ႈဢေႃႈ။ ဢဝ် ဢေႈၼုမ်ႇ မႂ်းမႃးယူႇယၢင်ႇၵၼ်ၼႆၼႆႉ။ ဢၢဝ်ႈ ဢီႇၼႆႉ ၽိတ်းတင်းၽူဝ် ဢွၵ်းဢွမ်မွၼ်း ပေႃးၶႂ်ႈလဵဝ်ယူႇၼႆႉ။ ဢေႃႈ ၵေႃႈလႄႈ ယွၼ်းႁိမ်ငိုၼ်းမၼ်းၼႆၵေႃႈ ဢီႇ ပေႃးဝႃႈၵေႃႈဢမ်ႇမီးငိုၼ်းၸၢႆႇဢေႃႈ။ ဢေႃႈ လႄႈၼၼ်ႉႁႃႉ ၸူဝ်ႈၼႆႉၵေႃႈ ဢမ်ႇပေႃးမီးၵေႃႈဢေႈ။ ဝႃႈၼၼ်ၼႃႇ ပိူၼ်ႈဢၼ်ၵေႃႈဢမ်ႇယွၼ်းႁိမ်ဢႃႈ တႄႇဝႃႈၵေႃႈယွၼ်းၼီႈ ဢၼ်တီႈမႂ်းတိတ်းၵႂႃႇဝႆႉ ၸွင်ႇလႆႈဢႃႈ။ ဢေႃႈ လႆႈၶႃႈ။ ၵူၺ်းၼႃႇ ၵဝ်ပၼ်မႂ်းဝႆႉထႃႈၵိုင်ႇၵွၼ်ႇၼႃႇ တွင်းလႆႈ ပေႃးဝႃႈ ၵဝ်ၵေႃႈဢမ်ႇပေႃးမီးဢႃႈ။ ဢေႃႈ လႆႈ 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 ပၼ်ၵိုင်ႇၵေႃႈလႆႈဢႃႈ။ ဢဝ်ႁႂ်ႈမႂ်းပၼ်ၵဝ်လႆႈလဵဝ်လႃႈ။ ဢဝ် ၵေႃႈႁိမ်မႂ်းဝႆႉ 200 ၵူၺ်းလူးဢေႈ။ မႂ်းႁိမ်ၵဝ် 200 ႁႃႉ။ ၵဝ်ၵေႃႈထၢင်ႇဝႃႈ ႁိမ်ၵဝ်ပဵၼ် 2-3,000 ၼႃႇ လွႆးလဵဝ် ႁိမ်ပေႃးလဵင်ႉၵူၼ်းၸၢႆးၼႆႉ။ မႂ်းႁိမ်ၵဝ်ၵႂႃႇ 2 လိူၼ်ၼႃႇႁိုဝ်။ ၸႂ်ႈဢေႃႈ။ ၵဝ်ၶိုၼ်ႈပဵၼ် 2,000 ၸၢၵ်ႇ 200 ပဵၼ် 2,000 ဢဝ်မႃး။ ဢဝ် တေၵေႃႉပႅတ်ႈလၢႆ မၼ်းပဵၼ်လၢတ်ႈငၢႆႈလႃႇဢေႈ။ ၵဝ်ၵေႃႈပဵၼ်ၸိူင်ႉၼႆဝႃႈ မႂ်းတေပၼ်ဢမ်ႇပၼ် ပေႃးမႂ်းပၼ် ၵဝ်တေလၢတ်ႈၼႄပေႃႈမႂ်းဝႃႈ မႂ်းပဵၼ်ၽူႈမႄႈ ဢၼ်တီႈမႂ်းၵႂႃႇပိတ်းပူႇလုင်းၵေႃႈ မႂ်းဢမ်ႇၸႂ်ႈ မႂ်းၵႂႃႇႁႃမႃးဢေႃႈ။ ၸႂ်ၵႃႈၵႃႈၼႃႇ ၸႂ်ၵေႃႉၼႃႇ ႁႂ်ႈၵဝ်ၵေႃႈဢမ်ႇပေႃးမီးဢႃႈၵေႃႈ ဢဝ်တွင်းၵၼ်ၼႆႉ ၵဝ်ၶၢႆပႅတ်ႈၼႃႇ။ ၵႃႈလႆႈၵေႃႈယႃႇႁေႃႈ ၵဝ်လႄႈ ဢူဝ်ႇၶေႇ။ ၵေႃႉပႅတ်ႈလၢႆ။